ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် တင်းသဵင်ႈ ထႅင်ႈဝၼ်းၼိုင်ႈၼႆႉၶႃႈၼႃႈ။ မိူဝ်ႈၼႆႉ ဝၼ်းပုတ်ႉထီႉ 5 လိူၼ်ထီႉ 4 ၶရိတ်ႉသၵ်ႉၵရၢတ်ႈ 2023 ၼႆႉၶႃႈၼႃႈ။ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ် ထႅင်ႈဝၼ်းၼိုင်ႈၶႃႈၼေႃႈ။ ၵေႃႈ ဢမ်ႇဝႃႈႁဝ်းတေၽၢၼ် ဢမ်ႇၼၼ် ႁဝ်းတေမီးၶႃႈၼႃႈ ၵေႃႈ ႁဝ်းၵေႃႈ ယႃႇပေထၢင်ႇလဵၵ်ႉၵၼ်ၼႆႉၶႃႈၼေႃႈ။ ၵေႃႈ ၵမ်ႈၼမ်ၶႃႈၼႃႈ ယမ်ႉၶႃႈၼေႃႈ ၵမ်ႈၼမ်ၼႆႉၶႃႈၼႃႈ ၵူၼ်းမီးတေထၢင်ႇလဵၵ်ႉၵူၼ်းၽၢၼ်ၶႃႈၼႃႈ။ ပဵၼ်ၵူၼ်းၽၢၼ် ဢမ်ႇမီးတၢင်းႁူႉ ဢမ်ႇမီးငိုၼ်းၶမ်းဢႃႈၼေႃႈ ၵမ်ႈၼမ်ၵေႃႈ တေပဵၼ်ၸိူင်ႉၼၼ်ၶႃႈ။ ၵူၺ်းၼႃႇ ၵၢၼ်တီႈႁဝ်းၵႂႃႇထၢင်ႇလဵၵ်ႉၸိူင်ႉၼၼ် ဢမ်ႇၼၼ်ၵေႃႈ ၵၢၼ်တီႈႁဝ်းၵႂႃႇဝႃႈၸိူင်ႉၼၼ်ၶႃႈၼႃႈ တေႃႇႁႂ်ႈႁဝ်း ဢမ်ႇၵျိူၵ်ႈၵူၼ်းၽၢၼ်တၢၼ်ႇႁိုဝ်ၵေႃႈယဝ်ႉ တေႃႇႁႂ်ႈႁဝ်း ဢမ်ႇၶႂ်ႈယူႇၸမ်ၵူၼ်းၽၢၼ်တၢၼ်ႇႁိုဝ်ၵေႃႈယဝ်ႉၼႆႉၶႃႈၼႃႈ ၵူၼ်းၽၢၼ်ၵေႃႈ ယူႇႁွပ်ႈတူဝ်ႁဝ်းၶႃႈၼႃႈ။ တႄႇမိူဝ်ႈႁဝ်းတေၸႃႉလဵၵ်ႉၸႃႉလႅင်ၶႃႈၼႃႈ လူၺ်ႈသၽေႃးၵူၼ်းမီးၶႃႈၼေႃႈ ၵူၼ်းၽၢၼ်ၼႆႉၶႃႈ တေၵႂႃႇဢုမ်ႈၵႂႃႇလဵင်ႉ ၵႂႃႇပႂ်ႉတူၺ်းလုမ်းလႃး ၽဵဝ်ႈၶီႈၽဵဝ်ႈယဵဝ်ႈၶႃႈၼႃႈ။ ပိူဝ်ႈဢမ်ႇမီးၵူၼ်းၽၢၼ် ၸွင်ႇသူတေလႆႈၸိုဝ်ႈဝႃႈ သူပဵၼ်သထေးၶႃႈၼႃႈ။ ပိူဝ်ႈဢမ်ႇမီးတီႈတႅၵ်ႈၼိူင်းၸိူင်ႉၼၼ် သူၵေႃႈတေဢမ်ႇပဵၼ်သထေးလႆႈၶႃႈ။ ပိူဝ်ႈၵူၼ်းႁဝ်း မီးပဵင်းၵၼ်မူတ်းၼႆႉၶႃႈၼႃႈ မၼ်းမီးၵူၼ်းၽၢၼ်ၵူၼ်းမီးယဝ်ႉၶႃႈၼေႃႈ။ ၵွပ်ႈၸိူင်ႉၼၼ်ၶႃႈ မိူဝ်ႈသူမီးယဝ်ႉၼႆႉၶႃႈၼႃႈ သူၵေႃႈလူဝ်ႇလႆႈ ႁူႉထိုင်ဝႃႈ ၵူၼ်းၽၢၼ်ၼႆႉ ယူႇႁွပ်ႈတူဝ်ႁဝ်းၼႆႉၶႃႈၼႃႈ။ ၵူၼ်းပႂ်ႉလၢင်ႉဝၢၼ်ႇလၢင်ႉထူၺ်ႈ ၵူၼ်းပႂ်ႉ ၸၢႆႇငိုၼ်း ၸီးငိုၼ်း ၼႂ်းႁၢင်ႈၼႂ်းသင် တီႈသူၵႂႃႇသိုဝ်ႉၸိူင်ႉၼၼ်ၶႃႈၼႃႈ။ ဢမ်ႇၼၼ်ၵေႃႈ ၵူၼ်းပႂ်ႉလၢင်ႉႁွင်ႈၼမ်ႉ ၵူၼ်းပႂ်ႉၵဵပ်းသိူဝ်ႈၽႃႈသိူဝ်ႈၶူဝ်း သၵ်းၽႃႈသၵ်းၶူဝ်းသူၸိူင်ႉၼၼ်ၶႃႈၼႃႈ ၵေႃႈပဵၼ်တီႈၵူၼ်းၽၢၼ်လၢႆလၢႆၶႃႈ။ ၵူၼ်းပႂ်ႉသၵ်းၶႅပ်းတိၼ် သၵ်းသိူဝ်ႈတီႈၼွၼ်းၶႃႈၼႃႈ ၵမ်ႈၼမ်ၵေႃႈ တေပဵၼ်ၵူၼ်းၽၢၼ် ႁဵတ်းပၼ်ၵၢၼ်သူလၢႆလၢႆၼႆႉၶႃႈၼေႃႈ။ ၵေႃႈ ၵွပ်ႈၸိူင်ႉၼၼ်ၶႃႈ ယႃႇပေလိုမ်းၶႃႈၼႃႈ။ ၵေႃႉဢၼ်တီႈႁဵတ်းၶဝ်ႈႁဵတ်းၽၵ်း ၵေႃႉဢၼ်တီႈသိုဝ်ႉၶူဝ်းသိုဝ်ႉၶွင် မႃးမိုဝ်ႉမႃးၵႅင် မႃးႁဵတ်းပၼ်သူၼၼ်ႉၶႃႈၼႃႈ ၵမ်ႈၼမ်ၵေႃႈ တေပဵၼ်ၵူၼ်းၽၢၼ်ႁဵတ်းပၼ်လၢႆလၢႆၼႆႉၶႃႈၼေႃႈ။ လၢင်ႉႁွင်ႈၼမ်ႉဝႃႈ လၢႆၸိူဝ်ႉလၢႆမဵဝ်းၼႆႉၶႃႈၼႃႈ ၵေႃႈပဵၼ်ၵူၼ်းၽၢၼ်လၢႆလၢႆၶႃႈ။ တႄႇဢဝ်တႄႇၸႃႉၵိူတ်ႇမႃး တေႃႇထိုင်ပေႃးတၢႆၶႃႈၼႃႈ ပဵၼ်ၵူၼ်းၽၢၼ်လၢႆလၢႆၶႃႈ။ ၵမ်းလိုၼ်းမႃး ၵမ်းလိုၼ်းသုတ်းမႃး ပေႃးသူတၢႆၵႂႃႇၵေႃႈ ၼႂ်းပႃႇႁဵဝ်ႈၵေႃႈ ၵေႃႉဢၼ်တီႈပိုတ်ႇၵွမ်ႇႁႂ်ႈပႂ်ႉၽဝ်သူၵေႃႈ ပဵၼ်ၵူၼ်းၽၢၼ်ၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ တႄႇၸႃႉၵိူတ်ႇမႃးၵေႃႈ ႁဝ်းယူႇလႆႈၵေႃႈ ယွၼ်ႉၵူၼ်းၽၢၼ်ၶႃႈၼႃႈ။ ႁဝ်းၵမ်းလိုၼ်းသုတ်းမႃး တေႃႇထိုင်ႁဝ်းတၢႆၵႂႃႇၵေႃႈ ၵူၼ်းၽၢၼ်ၼၼ်ႉၶႃႈ ယင်းတိုၵ်ႉလုမ်းလႃးႁဝ်းယူႇၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ယႃႇပေထၢင်ႇလဵၵ်ႉ ၵူၼ်းဢၼ်တီႈပိူၼ်ႈၽၢၼ်လိူဝ်ႁဝ်းၼႆၶႃႈၼႃႈ။ ႁဝ်းတေမၢၵ်ႈမီး ႁႂ်ႈမီးတင်း ၸႂ်ၸေႇတၼႃႇ ၸႂ်တီႈလီၼႆၶႃႈၼႃႈ။ ၸင်ႇၵွႆႈႁွင်ႉဝႃႈ ၵူၼ်းမၢၵ်ႈမီးတဵမ်ထူၼ်ႈၼႆၶႃႈၼေႃႈ။ ႁဝ်းမီးယဝ်ႉ ႁဝ်းၵႂႃႇထၢင်ႇလဵၵ်ႉပိူၼ်ႈ ႁဝ်းၵႂႃႇဢၼ်ၼၼ်ႉပိူၼ်ႈၼႆၶႃႈၼႃႈ။ ၵေႃႈမၼ်းၵေႃႈဢမ်ႇႁဵတ်းႁႂ်ႈတူဝ်ႁဝ်းသုင်ၶိုၼ်ႈမႃးၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ မႃးတႅၵ်ႈၼိူင်းၵၼ်ဢိတ်းဢွတ်းၼႆၶႃႈၼႃႈ။ ၵေႃႈ မီးၼႃႈၵၢၼ်လီလီ တီႈတေမႃးၼႄႉၼမ်း တႆးၵေႃႉတႆးသဵဝ်ႇၶဝ်ၼႆၶႃႈၼေႃႈ။ သင်ဝႃႈသူၼ်ၸႂ်ၶႂ်ႈႁဵၼ်းႁူႉၼႆၶႃႈၼႃႈ ၵေႃႈတွင်ႈတၵ်ႉလႆႈၶႃႈ။ မႂ်ႇသုင်ၶႃႈ။